တုရေႃး မႁႃႇလႃႇၽႃႇၼံ တိတ်ႉထေႃးတိတိ ၵသႃႇၵ ဢုမ်ႇ ၸတုရေႃး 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 မႁႃႇလႃႇၽႃႇၼံ တိတ်ႉထေႃးတိတိ ၵသႃႇ မႂ်ႇသုင်ၶႃႈ။ မႃးတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉၶဝ်ထႅင်ႈၶႃႈ။ သြႃႇၶူးမိူင်းလီ တၼ်း မိူဝ်ႈၼႆႉ တၼ်းယၢမ်း 1 မူင်းၼေႃႈ၊ 1 မူင်း ယၢမ်း 1 မူင်း ၵၢင်ဝၼ်းတဵင်ႈၶႃႈၼေႃႈ၊ ၵၢင်ဝၼ်းတဵင်ႈ။ မႃးႁဵတ်းၵေႃႉၵၼ်ၶႃႈ၊ မႃးတူၺ်းပၼ်မၢႆၽူင်း၊ ပေႃးဝႃႈမၢႆၽူင်းၸွင်ႇလီၼႆ တူၺ်းပၼ်လႆႈၶႃႈ။ ပေႃးႁဵတ်းၵေႃႉၵၼ်ၵေႃႈ ႁႂ်ႈမီးၽွၼ်းလီ၊ ပေႃးဢမ်ႇမီးၽွၼ်းလီၵေႃႈ ဢမ်ႇလူဝ်ႇႁဵတ်းၵေႃႉ။ ႁဵတ်းၵေႃႉယူႇလႄႈ ဢမ်ႇလႆႈၽွၼ်းလီၵေႃႈ ဢမ်ႇလူဝ်ႇႁဵတ်းၵေႃႉ။ ပေႃးႁဵတ်းၵေႃႉၵၼ်ၵေႃႈ လူဝ်ႇလႆႈၽွၼ်းလီ၊ ၽွၼ်းလီ တေလႆႈၵိုင်ႇတင်းသဵင်ႈၶၢဝ်းယၢမ်းမၼ်း။ မၢင်ၵေႃႉ ၵူၼ်းမၢင်ၵေႃႉ ပေႃးလႆႈယူႇၸမ်ၶဝ် ႁဝ်းၵေႃႈလႆႈတၢင်းႁူႉ တူဝ်တွၼ်ႈထႅင်ႈ။ မၢင်ၵေႃႉ ၵူၼ်းမၢင်ၵေႃႉ ပေႃးယူႇၸမ်ၶဝ် လၢတ်ႈထိုင်ၸိုဝ်ႈပိူၼ်ႈ။ ၵူၼ်းၸိူဝ်းၼႆႉၼႆႉ ယႃႇပေယူႇၸမ်လႃးလႃး။ ပေႃးယူႇၸမ်ႁဝ်း လၢတ်ႈထိုင်ၸိုဝ်ႈပိူၼ်ႈ၊ ပေႃးယူႇၸမ်ပိူၼ်ႈ လၢတ်ႈထိုင်ၸိုဝ်ႈႁဝ်းဢေႃႈ ၵူၼ်းၸိူဝ်းၼႆႉ။ ၵူၼ်းမၢင်ၵေႃႉ ပေႃးယူႇၸမ်ၶဝ် ဢွၼ်ႁဵတ်းလွင်ႈဢမ်ႇလီ ၼႃႇ ၸိူဝ်းၼႆႉၵေႃႈ ဢမ်ႇလူဝ်ႇႁဵတ်းၵေႃႉ။ ပေႃးၶဝ်ၵႂႃႇတၢင်ႇတီႈ ၶဝ်ၵေႃႈၵႂႃႇၸူဝ်းပိူၼ်ႈႁဵတ်းလွင်ႈဢမ်ႇလီၸိူဝ်းၼႆႉ မၼ်းပႃးလူၺ်ႈဢၵျၢင်ႉၶဝ်။ ၼင်ႇၼၼ် ၸိူင်ႉၼင်ႇၼၼ်လႄႈ ပေႃးႁဵတ်းၵေႃႉၵူၼ်းၵေႃႈ ႁႂ်ႈလႆႈတူၺ်းလီလီ။ 0808685526။ ဢႃႈ ၸႂ်ႈလႅဝ်ၵၼ်ၼေႃႈ၊ ၸႂ်ႈလႅဝ်ၵႃႈ၊ ၸႂ်ႈလႅဝ်ၶႃႈ။ ၵမ်းၼႃႈ သျႄးၵမ်း သျႄးၵမ်းၶႃႈ။ ၵူတ်းသျႄးၵမ်းၼႃႈ။ 0615132863 ႁႃမႂ်ႇၶႃႈ။ 0802383319 ႁႃမႂ်ႇၶႃႈ။ သျႄးႁႄႉၵမ်းၵႂႃႇၼေႃႈ၊ တေလႆႈၵူၼ်းႁၼ်ၼမ်ၼမ်၊ ႁႂ်ႈၵူၼ်းႁၼ်ၼမ်ၼမ်ၼေႃႈ၊ ႁႂ်ႈၵိုင်ႇတၢင်းလၢတ်ႈၼႃႇ။ 099459784 ဢၼ်ၼႆႉလီဢႃႈ၊ လီတႄႉတႄႉၶႃႈ။ 0649047426။ ၸႂ်ႈလႄႈၵေႃႈလႄႈ ၸႂ်ႈလႄႈ။ 08023838038319 ႁႃမႂ်ႇၶႃႈ။ 0617742563 ၸႂ်ႈလႄႈၶႃႈ။ 061857252228 ႁႃမႂ်ႇၶႃႈ။ 061884555542 ႁႃမႂ်ႇၶႃႈ။ 0628867948 ႁႃမႂ်ႇၶႃႈ။ 0634416853 ဢၼ်ၼႆႉလီ။ 0830558705 ဢၼ်ၼႆႉ ႁႃမႂ်ႇၶႃႈ။ 0993421882 ႁႃမႂ်ႇၶႃႈ။ ၵမ်းၼႆႉ ယွၼ်းၼႃႈၶၢင်ႈၵမ်း ယွၼ်းၼႃႈၶၢင်ႈပႅပ်ႉၼိုင်ႈ ဢၼ်ၼမ်ႉၵွၵ်း။ မိူဝ်ႈၼႆႉ မိူဝ်ႈၼႆႉ တေမႃးလၢတ်ႈၼႄလၢႆး လွၵ်းလၢႆး လႆႈငိုၼ်းလီ ထႅင်ႈလၢႆးၼိုင်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽၵ်းၵမ်ႇၸွၼ်းၼႆဝႃႇ။ ဢၼ်ၼႆႉၼႃႇ ပိူၼ်ႈႁွင်ႉဝႃႈ ၽၵ်းၵမ်ႇၸွၼ်း၊ ပိူၼ်ႈႁွင်ႉဝႃႈ ၽၵ်းၵမ်ႇၸွၼ်းၼႆၶႃႈ။ ၸိုဝ်ႈ ၽၵ်းၵမ်ႇၸွၼ်း 21 ၵၢၼ်ႈ၊ ၽၵ်းၵမ်ႇၸွၼ်း 21 ၵၢၼ်ႈ ၼႃႇ၊ ၽၵ်းၵမ်ႇၸွၼ်း 21 ၵၢၼ်ႈ ဢဝ်သႂ်ႇၼႂ်းဢုမ်၊ ဢုမ်ဢီႈသင်ၵေႃႈလႆႈ ၵူႈမဵဝ်းဢႃႉ၊ ပွင်းသႂ်ႇၼမ်ႉလႆႈ၊ ဢဝ်ၼမ်ႉသႂ်ႇတဵမ်တဵမ် ယဝ်ႉၵေႃႈ ဢဝ်တမ်းဝႆႉၼႂ်းၵၢင်ႁိူၼ်းၸိူင်ႉၼႆ။ ယဝ်ႉၵေႃႈ ၵူၼ်းႁိူၼ်းမီးလၢႆၵေႃႉ၊ ၵူၼ်းႁိူၼ်းမီးလၢႆၵေႃႉၵေႃႈ သႂ်ႇငိုၼ်းလၢႆဝၢတ်ႇ၊ ပေႃးၵူၼ်းႁိူၼ်းမီးသွင်ၵေႃႉ သႂ်ႇ 2 ဝၢတ်ႇ၊ ပေႃးၵူၼ်းႁိူၼ်းမီးသၢမ်ၵေႃႉ သႂ်ႇ 3 ဝၢတ်ႇ၊ ပေႃးၵူၼ်းႁိူၼ်းမီးသီႇၵေႃႉ ႁႃႈၵေႃႉ သႂ်ႇ 5 ဝၢတ်ႇၼႃႇ။ ၵူၼ်းႁိူၼ်းမီးလၢႆၵေႃႉၵေႃႈ သႂ်ႇလၢႆဝၢတ်ႇ၊ ဢဝ်ငိုၼ်းမဵတ်ႉဝၢတ်ႇသႂ်ႇၼႂ်းႁေ ဢၼ်ၼႆႉ ၽၵ်းၵမ်ႇၸွၼ်း 21 ၵၢၼ်ႈ။ ၽၵ်းၵမ်ႇၸွၼ်း တေလႆႈပဵၼ်ၽၵ်းၵမ်ႇၸွၼ်း မဵဝ်းၼႆႉဢေႃႈ၊ မဵဝ်းၵမ်ႇၵမ်ႇၼႆႉဢေႃႈ။ ပေႃးမဵဝ်းၶဵဝ်ၶဵဝ်ၼႆႉ မၼ်းပဵၼ်ယႃၶႃႈ၊ မဵဝ်းၵမ်ႇၵမ်ႇၼႆႉ။ ဢၼ်ၼႆႉ ၽၵ်းၵမ်ႇၸွၼ်း မၼ်းဢွၵ်ႇၵူၺ်းၶႃႈ၊ ဢွၵ်ႇၼႂ်းၼႃးၶႃႈ။ ၽၵ်းၵမ်ႇၸွၼ်း ဢွၵ်ႇၼႂ်းၼႃးႁင်းၵူၺ်း။ ၽၵ်းၵမ်ႇၸွၼ်း ဢၼ်မီးၼႂ်းၼႃးႁင်းၵူၺ်းၼႆႉ ၽၵ်းၵမ်ႇၸွၼ်းၸိူဝ်းၼႆႉၼႆႉ မၼ်းလႆႈၽုၵ်ႇၶႃႈ၊ မၼ်းဢွၵ်ႇၼႂ်းၼႃးႁင်းၵူၺ်းဢေႃႈ၊ မီးၼႂ်းၼႃး။ ဢဝ်မႃး ၽၵ်းၵမ်ႇၸွၼ်း 21 ယွတ်ႈ ထၢႆႇထူတ်ႉသူတ်း။ ၶဝ်ႈမုၼ်းၼၼ်ႉ တမ်းဝႆႉၵႂ်ႈတူႈၼၼ်ႉ ဝႆႉလႄႈ။ ၵိၼ်မူတ်းဢႃႈ။ ႁႃး။ ၵိၼ်မူတ်းဢႃႈ။ ဢၼ်ပဵၼ်ၼႂ်းၵွၵ်း။ ၵေႃႈသိုဝ်ႉထႅင်ႈ ႁႂ်ႈၼႂ်းၶွင်ႇၶဝ်ၶၢႆ။ ၽၵ်းၵမ်ႇၸွၼ်းၼႆႉ 21 ယွတ်ႈ။ ယဝ်ႉၵေႃႈ ဢဝ်သႂ်ႇၼႂ်းဢုမ် သႂ်ႇၼႂ်းမွၵ်ႇမေႃႈၼမ်ႉ သႂ်ႇၼႂ်းၵွၵ်း လႆႈၵူႈတီႈ။ ပေႃးမၼ်းသႂ်ႇလႆႈၵေႃႈ ဢဝ်ၼမ်ႉသႂ်ႇတဵမ်တဵမ်။ ယဝ်ႉၵေႃႈ ဢဝ်မဵတ်ႉဝၢတ်ႇၼႆႉမႃးသႂ်ႇ။ ပေႃးၵူၼ်းႁိူၼ်းမီးသွင်ၵေႃႉ သႂ်ႇ 2 ဝၢတ်ႇ၊ ပေႃးၵူၼ်းႁိူၼ်းမီးသၢမ်ၵေႃႉ သႂ်ႇ 3 ဝၢတ်ႇ၊ ၵူၼ်းႁိူၼ်းမီးသီႇၵေႃႉ သႂ်ႇ 4 ဝၢတ်ႇ၊ ၵူၼ်းႁိူၼ်းမီးႁႃႈၵေႃႉ သႂ်ႇ 5 ဝၢတ်ႇ၊ ၵူၼ်းႁိူၼ်းမီးႁူၵ်းၵေႃႉ သႂ်ႇ 6 ဝၢတ်ႇ၊ ၵူၼ်းႁိူၼ်းမီးၸဵတ်းၵေႃႉ သႂ်ႇ 7 ဝၢတ်ႇ။ ဢဝ်ငိုၼ်းသႂ်ႇတၢင်းၼႂ်းၼႆႉၼႃႇ။ ႁဵတ်းၼႆႁေၵေႃႈ တမ်းဝႆႉ။ ဢၼ်ၼႆႉပဵၼ်လၢႆးလႆႈငိုၼ်းလီ လၢႆးလႆႈငိုၼ်းလီ။ ၽၵ်းၵမ်ႇၸွၼ်းၶႃႈ ၽၵ်းၵမ်ႇၸွၼ်း ၵမ်ႇၵမ်ႇၸိူင်ႉၼႆ။ ပေႃးမဵဝ်းၶဵဝ်ၼႆႉ ပဵၼ်ယႃၵူၺ်း၊ မဵဝ်းၵမ်ႇၵမ်ႇၼႆႉ ပဵၼ်ယႃ။ ဢၼ်ၼႆႉၼႃႇ ၽၵ်းၵမ်ႇၸွၼ်းၸိူင်ႉၼႆၼႆႉ ပေႃးၶိုၼ်ႈၵိၼ် ပေႃးတေၼွၼ်းၼႆႉၼႃႇ ပေႃးၶိုၼ်ႈႁေၵေႃႈ သူတ်ႉၵိၼ်ၼမ်ႉၵေႃႈ ပဵၼ်ဢီႈယႃလၢင်ႉတပ်းလီထီႉၼိုင်ႈ ဢၼ်ၼႆႉၼႃႇ။ ပေႃးၽႂ်ပဵၼ်ယေႃးၵႃႇတပ်း ဢဝ်ၽၵ်းၵမ်ႇၸွၼ်းၸိူင်ႉၼႆၼႃႇ ၶိုၼ်ႈၼမ်ႉႁႂ်ႈႁႅင်ႈၶိုင်ႈ ၵိုတ်းၶိုင်ႈ ႁေၵေႃႈ ပေႃးတေၼွၼ်းၵိၼ်ၼိုင်ႈၵွၵ်းၼႃႇ ပဵၼ်ယႃလီဢၼ်ၼႆႉ။ ယႃလၢင်ႉတပ်းၵေႃႈပဵၼ် ဢဝ်မႃးဝႆႉၼႂ်းမွၵ်ႇမေႃႈၼမ်ႉ တမ်းဝႆႉႁႂ်ႈပဵၼ်ဢၼ်ႁွင်ႉငိုၼ်းၼႃႇ လၢပ်ႈလီၼႃႇ ၼႆႉၵေႃႈသမ်ႉပဵၼ်ယႃ။ မိူဝ်ႈၼႆႉ ၽွၼ်းလီမၼ်းမီးသွင်မဵဝ်းၼႆႉ ဢၵျူဝ်းသမ်ႉ ပိူၼ်ႈဝႃႈတႄႉ ပေႃးၵိၼ်တႃႇသေႇတႄႉ ၶူၼ်ႁူဝ်လီ သၢႆတႃလီဝႃႈ ပေႃးၵိၼ်ၼႆႉၼႃႇ။ ဢၼ်ၼႆႉ ၽၵ်းၵမ်ႇၸွၼ်း ဢွၵ်ႇၼႂ်းၼႃးႁင်းၵူၺ်းၶႃႈၼႆႉၼႃႇ။ တမ်းဝႆႉၵွၼ်ႇ မွင်းၼၵ်း ၵိၼ်ၼမ်ႉႁႂ်ႈၵွၼ်ႇ။ မႂ်ႇသုင်ၶႃႈ။ မိူဝ်ႈၼႆႉမႃးပၼ် လွၵ်းလၢႆး လႆႈငိုၼ်းလီ ၽၵ်းၵမ်ႇၸွၼ်းဢွၵ်ႇႁင်းၵူၺ်း ၽၵ်းၵမ်ႇၸွၼ်းဢွၵ်ႇၼႂ်းၼႃး ၽၵ်းၵမ်ႇၸွၼ်းၵၢၼ်ႈၵမ်ႇ 21 ယွတ်ႈ ဢဝ်မႃးသႂ်ႇၼႂ်းမွၵ်ႇ မေႃႈၼမ်ႉၵေႃႈလႆႈ ဢဝ်သႂ်ႇၼႂ်းဢုမ်ၵေႃႈလႆႈ သႂ်ႇၼႂ်းဢႅင်ႇၵေႃႈလႆႈ သႂ်ႇၼႂ်းၶူတ်ႇၵေႃႈလႆႈ ယဝ်ႉၵေႃႈ သႂ်ႇၼမ်ႉတဵမ်တဵမ် ယဝ်ႉၵေႃႈ ဢဝ်ငိုၼ်းမဵတ်ႉဝၢတ်ႇသႂ်ႇ။ ၵူၼ်းႁိူၼ်းမီးလၢႆၵေႃႉ သႂ်ႇလၢႆဝၢတ်ႇ ၼႆႉတေလႆႈငိုၼ်းလီတႄႉတႄႉၼႃႇ ငိုၼ်းလီတႄႉတႄႉၼႃႇ။ ပေႃးပဵၼ်ၵူၼ်းၵႃႉၵူၼ်းၶၢႆၵေႃႈ ၶၢႆလီဢေႃႈ။ ပေႃးပဵၼ်သြႃႇ ၸိူင်ႉသြႃႇမိူင်းလီၵေႃႈ ၵူၼ်းမႃးတူၺ်းပေႇတၢင်ႇ မီးၵူႈဝၼ်းဢေႃႈ။ ၵူၼ်းမႃးတႆႈတဵၼ်းၵေႃႈ မီးၵူႈဝၼ်း၊ ၵူၼ်းမႃးတူၺ်းပေႇတၢင်ႇၵေႃႈ မီးၵူႈဝၼ်းဢေႃႈ။ ၼႆႉ လႆႈငိုၼ်းလီ။ ၵူၼ်းၸၢႆး ဢႃႇသၢၵ်ႈ 34 ၵိူတ်ႇဝၼ်းသဝ်။ ၵူၼ်းၸၢႆး ဢႃႇယု 34 ၵိူတ်ႇဝၼ်းသဝ် ပီၼႆႉ ၵျူဝ်ႇလီ လၢပ်ႈလီ ၸိုဝ်ႈသဵင်လီ ၵူၼ်းႁၵ်ႉၼမ် တေလႆႈဢမူၺ်ႇ တေလႆႈမေး တေလႆႈၽူႈယိင်း တေလႆႈတႆးၵေႃႉလီ တေလႆႈဝႆႈၽြႃးမျၢတ်ႈ တေလႆႈၵႂႃႇဝႆႈမုၼ်ၸဝ်ႈမျၢတ်ႈ မီးတႆးၵေႃႉမႂ်ႇ တႆးၵေႃႉၵဝ်ႇ ၽၢတ်ႇၵၼ်ၵႂႃႇႁိုင်ႁိုင်ၵေႃႈ ၶိုၼ်းႁူပ်ႉၵၼ်ၶိုၼ်း တႆးၵေႃႉမႂ်ႇၵေႃႈ တေလႆႈၼမ်ၼႃႇ။ ပီၼႆႉ ၵျူဝ်ႇလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၸိုဝ်ႈသဵင်လီတႄႉတႄႉၼႃႇ။ ၵူၼ်းၸၢႆး ဢႃႇယု 34 ၵိူတ်ႇဝၼ်းသဝ်ၼႆႉၼႃႇ သႃႇထုလႄႈ သႃႇထု သႃႇထု သႃႇထုၼႃႇ။ တႅမ်ႈမႂ်ႇ တႅမ်ႈမႃးလႄႈ သႃႇထုလႄႈ သႃႇထုသၢမ်ၵမ်းၼႃႇ။ တႅမ်ႈသႃႇထု သႃႇထုသၢမ်ၵမ်းၼႆႉ ႁေႃးပၼ်ၼေႃႈ။ 0991843679 ႁႃမႂ်ႇၶႃႈ။ 0950712206 ႁႃမႂ်ႇၶႃႈ။ 065568370 ဢၼ်ၼႆႉ ႁႃမႂ်ႇၶႃႈ။ ပႆႇတႅမ်ႈမႃး ပႆႇလႆႈၶွပ်ႈၶုၼ်းၼႃႇ ၶွပ်ႈၶုၼ်းၵွၼ်ႇၼႃႇ။ သႃႇထု သႃႇထု သႃႇထုၼႆႉ တႅမ်ႈသႃႇထုသၢမ်ၵမ်းၼႃႇ ႁေႃးပၼ်ဢဝ်လူးၼႃႇ။ ပႆႇလႆႈႁၼ်တႅမ်ႈမႃး။ ပိူၼ်ႈႁဵတ်းၵေႃႉၵၼ် သွၼ်ႁႂ်ႈမီးၸီးၵၢၼ်းၼႃႇ။ လူဝ်ႇမီးၸီးၵၢၼ်း လူဝ်ႇမီးပၵ်းပိူင်။ ပေႃးဢမ်ႇမီးပၵ်းပိူင် မၼ်းၶိုၼ်ႈယႂ်ႇလႆႈ။ ၸီးၵၢၼ်းလူဝ်ႇလႆႈလီၼႃႇ။ 092 092 ၵၢင်လႂ်။ ၶွပ်ႈၶုၼ်း ၶွပ်ႈၶုၼ်းမႃး သႃႇထု သႃႇထု သႃႇထုၶႃႈၼႃႇ။ 092652962 ၼႆႉ ၶႅမ်ႉမႃးၼႆႉ လီတႄႉတႄႉၶႃႈ။ ၶွပ်ႈၶုၼ်းၼႃႇ ၶွပ်ႈၶုၼ်းၼႃႇလုၵ်ႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း မီးဢဵၼ်မီးႁႅင်း ႁႅင်းတူဝ်ႁႅင်းၸႂ် ၵႅၼ်ႇၶႅင် ႁႅင်းပိင်ႇၺႃႇ တွၼ်းတူဝ် တူဝ်တွၼ်းၼႃႇ ႁႂ်ႈမီးပိင်ႇၺႃႇ ႁႂ်ႈလႆႈမီးပိင်ႇၺႃႇၼမ် တၢင်းႁူႉၼမ် တၢင်းႁူႉၼမ် တၢင်းႁၼ်ၵႂၢင်ႈၼႃႇ။ ၵူၼ်းႁဝ်းၼႆႉ လူဝ်ႇမီးပိင်ႇၺႃႇၼမ်ၼမ်ၼေႃႈ။ ပေႃးမီးပိင်ႇၺႃႇၼမ်ၼႆ ႁဵတ်းၵၢၼ်သင်ၵေႃႈ ဢမ်ႇတုၵ်ႉၶ လႄႈၵေႃႈ ဢမ်ႇတူၵ်းတႅမ်ႇၼေႃႈ။ ၶတ်းၸႂ်ႁႃပိင်ႇၺႃႇၼမ်ၼမ်ၼႃႇ ႁႃတၢင်းႁူႉၼမ်ၼမ် ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးငိုၼ်းမီးၶမ်း မီးၵၢၼ်မီးငၢၼ်းလီ မီးငိုၼ်းမီးၶမ်းၼမ်ၼမ် ယူႇလီလၢပ်ႈလီၼႃႇ။ ယဝ်ႉၵေႃႈ ႁႂ်ႈမီးပိင်ႇၺႃႇထႅင်ႈၼမ်ၼမ်ၼႃႇ။ လၵ်းယဝ်ႉ ႁႂ်ႈလၵ်းထႅင်ႈ၊ ႁူႉယဝ်ႉ ႁႂ်ႈႁူႉထႅင်ႈ၊ မေႃယဝ်ႉ ႁႂ်ႈမေႃထႅင်ႈ၊ လီယဝ်ႉ ႁႂ်ႈလီထႅင်ႈၼႃႇ။ 0823624748 ဢၼ်ၼႆႉ လီယဝ်ႉၶႃႈ လီယဝ်ႉၶႃႈ။ ၼၢင်းယိင်းၼႃႇ ၵိူတ်ႇဝၼ်းသုၵ်း ဢႃႇယု 28၊ 8/3/24 ၼႃႇ၊ 8/3/24 ၵိုတ်းသီႇ ၵိုတ်းသီႇ ၵိူတ်ႇဝၼ်းသုၵ်းၼေႃႈ။ ၵိူတ်ႇဝၼ်းသုၵ်း ၵိူတ်ႇဝၼ်းသုၵ်းၵေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၵိုတ်းသီႇၼေႃႈ။ ၼိုင်ႈ သွင် သၢမ် သီႇ ႁပ်ႉထူဝ်းရသပ်းၵမ်း။ ပီႈၼွင်ႉမႄႈသၢႆထူဝ်းမႃး မႂ်ႇသုင်ၶႃႈ။ ဢၼ်ႁပ်ႉ ဢၼ်တၵ်ႉမႃးတၢင်းလၢႆး ႁႂ်ႈသူင်ႇပၼ်ၼႂ်းလၢႆးဢေႃႈ။ မီးႁႃႉ။ တေတႅမ်ႈမႃးၼႆဝႃႈၼၼ်။ ၸၢင်ႈတႅမ်ႈၼႃႇ။ ၵမ်းတေသူင်ႇပၼ်ၼႃႇ။ တၵ်ႉမႃးတၢင်းၽဵတ်ႉၵေႃႈလႆႈၼႃႇ။ ဢဝ်ၶႃႈ တၵ်ႉမႃးလႄႈ သူင်ႇၵႂႃႇတိုၼ်းမႃးတူဝ် ၶႃႈ ၶႃႈ မႃးသူင်ႇၶႃႈ။ ပီႈၼွင်ႉမႄႈသၢႆဝႃႈ ပိူၼ်ႈတေဢူၼ်းငိုၼ်းမႃးပၼ်ၼႃႇ။ ၶွပ်ႈၶုၼ်း ၶွပ်ႈၶုၼ်း။ ၵူၼ်းဝၼ်းသုၵ်း ဢႃႇယု 28၊ 8/3/24 ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းသုၵ်း ဢႃႇယု 28 ၼႆႉ ပီၼႆႉၼႆႉ ယႃႇပေၵႂႃႇၸဵင်ႇၸၢၼ်းဝၼ်းဢွၵ်ႇၼႃႇ။ ပေႃးၵႂႃႇၸဵင်ႇၸၢၼ်းဝၼ်းဢွၵ်ႇၼႆႉ တေလႆႈမီးလိူင်ႈမီးလၢဝ်း ၽိတ်းၵၼ်မေႃးၵၼ် ပဵၼ်လိူင်ႈပဵၼ်လၢဝ်းၶႃႈ။ ပေႃးဝႃႈယူႇတီႈႁိူၼ်းၼႆၵေႃႈ လႆႈသတိၼႂ်းၼႃႈႁိူၼ်းတႃယေး တင်းၽူဝ်တင်းမေး တင်းၵူၼ်းၼႂ်းႁိူၼ်း လႆႈၵႆႉမေႃးၵၼ်ၽိတ်းၵၼ်။ ယဝ်ႉၵေႃႈ ဢၼ်ယူႇတီႈလႂ်ၵေႃႈ သတိသူပ်းၵႂၢမ်းၼႃႇၶႃႈၼႃႇ။ ၵမ်းၼႆႉ တိုၵ်ႉ ဢေႃႈၶႃႈ သႃႇထုၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ တိုၵ်ႉထၢႆႇထွတ်ႈသူတ်းယူႇၶႃႈ။ မႂ်ႇသုင်ၶႃႈ။ ဢေႃႈ မၼ်း ႁဵင်ႁဵင်လူၺ်လူၺ် ၶႃႈ ၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 28 ၼႆႉၼႃႇ။ ဢၼ်ၼႆႉႁႃႉ ၵမ်းပေႃးသႃႇသူင်ႇပၼ်တူၺ်းၼႃႇ ၵမ်းသူင်ႇပၼ်ၼႃႇ။ ဢေႃႈၶႃႈ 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 မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵူၼ်းဝၼ်းသုၵ်း ဢႃႇယု 28 ၼႆႉ ယူႇတီႈလႂ်ၵေႃႈ ဝႆႉသတိသူပ်းၵႂၢမ်းၼႃႇ ပီၼႆႉ။ ယူႇတီႈႁိူၼ်းၵေႃႈ လႆႈသတိ၊ ၵႂႃႇႁဵတ်းၵၢၼ်ၵေႃႈ လႆႈသတိ၊ ႁဝ်းၵႂႃႇတီႈမႂ်ႇၼႆၵေႃႈ ယူႇတီႈလႂ်ၵေႃႈ ႁႂ်ႈဝႆႉသတိသူပ်းၵႂၢမ်း။ ပေႃးဝႃႈ ပိူၼ်ႈဝႃႈ ၸၢင်ႈမီးသူပ်းၼမ် ၵႂၢမ်းၼမ်ၼႃႇ ဝႆႉသတိသူပ်းၵႂၢမ်းၼႃႇ ပီၼႆႉၼႃႇ။ 062 8566 097 925 65365။ ဢေႃႈ ၼႆႉၶႅမ်ႉၶႃႈ လီတႄႉတႄႉၶႃႈ ယူႇမိူင်းတႆးၼႆႉၼေႃႈ။ ၶႅမ်ႉၶႃႈ လီယဝ်ႉၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ ယိၼ်းၸူမ်း ယၢင်ႇၼႆႉ ဢေႃႈ ယိင်းဝၼ်းသုၵ်း ဢႃႇယု 36 ၼႆႉၼေႃႈ။ 36 ၵိူတ်ႇဝၼ်းသုၵ်းၵေႃႈ ၵိုတ်းသီႇၼေႃႈ။ ၼိုင်ႈ သွင် သၢမ် သီႇ၊ ၼိုင်ႈ သွင် သၢမ် သီႇ။ ပီၼႆႉလီယူႇၼႃႇ၊ လီၼိုင်ႈၶိုင်ႈ လီၼိုင်ႈၶိုင်ႈၵႂႃႇ၊ တင်းလီတင်းႁၢႆႉ ၶဝ်ႈၶိုင်ႈၵၼ်ၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 36 ၼႆႉၼႃႇ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ။ ၵူၼ်းဝၼ်းၽရိႁတ်ႉ ဢႃႇယု 44၊ 44 ၵိုတ်းသီႇ၊ ၼိုင်ႈ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽရိႁတ်ႉ ဢႃႇယု 44 ပီၼႆႉ မီးလွင်ႈသုၵ်ႉၸႂ် လွင်ႈၼႃႈႁိူၼ်း လွင်ႈၼႃႈႁိူၼ်းတႃယေး လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈယမ်ႉ လွင်ႈယူႇၸွမ်းၵၼ်ၼၼ်ႉၼႃႇ မီးပၼ်ႁႃၼမ်။ ယဝ်ႉၵေႃႈ တင်းၵူၼ်းလူင် တင်းပေႃႈလဵင်ႉ တင်းၽူႈယႂ်ႇၵူၼ်းလူင်ၵေႃႈ တေမီးပၼ်ႁႃၵၼ်။ ယဝ်ႉၶႃႈ ဝႆႉသတိၵူၼ်းလမ် ဝႆႉသတိၵူၼ်းၼိူဝ်ႉလမ် ၽိဝ်လမ် တေၶဝ်ႈမႃးသၢင်ႈပၼ်ႁႃ တေၵိူတ်ႇပၼ်ႁႃၼႂ်းႁိူၼ်းၶႃႈ။ ဝႆႉသတိၼႃႇ ပေႃးလမ်လမ်ၼႆႉ ႁႂ်ႈသတိၵမ်းလဵဝ် မၼ်းပဵၼ်ယၢၼ်ႇသူႇၼႆႉၼႃႇ။ မင်ႇၵလႃႇပႃႇသြႃႇ 09897895878 ဢၼ်ၼႆႉလီယဝ်ႉၶႃႈ လီယဝ်ႉၶႃႈ လီယဝ်ႉၶႃႈ။ ၵူၼ်းၸၢႆး ဢႃႇယု 16 ၼေႃႈ၊ ၵိူတ်ႇဝၼ်းၸၼ်။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းၸၢႆး ၵိူတ်ႇဝၼ်းၸၼ် ဢသၢၵ်ႈ 16 ပီၼႆႉ ၸူမ်လီၶႃႈ။ ၸူမ်လီ တႄႉတဵၼ်းၸူဝ်ႈႁႂ်ႈၼႃႇ။ ပေႃးဝႃႈမၼ်းလီႁႅင်းဢႃႈ မၼ်းလီႁႅင်းဢႃႈ။ ဝၼ်းပုတ်ႉၵၢင်ၶိုၼ်း ဢႃႇယု 30 ၼေႃႈ၊ 096820931 ႁႃမႂ်ႇၶႃႈ။ ဢႃႇယု 30 ၵိူတ်ႇဝၼ်းပုတ်ႉၵၢင်ၶိုၼ်း ၵိုတ်းႁူၵ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းပုတ်ႉၵၢင်ၶိုၼ်း ဢသၢၵ်ႈ 30 ၼႆႉၼႃႇ ပီၼႆႉ လွင်ႈသတိ လွင်ႈတေလႆႈသတိၼမ် လႆႈသတိၼမ်ၼမ်။ တေမီးပၼ်ႁႃလွင်ႈၼႃႈႁိူၼ်းတႃယေး တေသုၵ်ႉသၵ်ႉ။ လင်ၵူၼ်း တင်းယႂ်ႇ ၵူၼ်းယႂ်ႇၵူၼ်းလူင်ၵေႃႈ တေမီးပၼ်ႁႃၵၼ်။ ယဝ်ႉၵေႃႈ ၵူၼ်းၽိဝ်လမ် တေမႃးသၢင်ႈပၼ်ႁႃၼႂ်းႁိူၼ်းၼႃႇ။ ပေႃးၵူၼ်းၼိူဝ်ႉလမ်ၶဝ်ႈႁိူၼ်းၼႆႉ ပေႃးၵူၼ်းလမ်လမ်ၼႃႇ ၼႃႈလမ်တႃလမ်ၼႆႉ ၼႃႈလမ်ၽိဝ်လမ်ၼႆႉ ႁႂ်ႈဝႆႉသတိၼႃႇ။ ၵူၼ်းၵိူတ်ႇဝၼ်းပုတ်ႉ ဢႃႇယု 25 ပီ၊ ၵူၼ်းၵိူတ်ႇဝၼ်းပုတ်ႉ ဢႃႇယု 25 ပီ ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီၶႃႈ။ ဢၼ်ၼႆႉ ပိူဝ်ႇထူဝ်းၸေးၶႃႈၼႆႉ၊ ပိူဝ်ႇထူဝ်းမီးၸေး၊ ပိူဝ်ႇထူဝ်းမီးၵဝ်ႈတူဝ်ၵူၺ်း။ သေႃးတိၵႃႇ ၵူဝ်ႇၶမ်း ၼႆဝႃႈ ပိူဝ်ႇထူဝ်း တႅမ်ႈမႃးၸေးၶႃႈ ဢမ်ႇတူၺ်းလႆႈ။ ယဝ်ႉၵေႃႈ ၵိူတ်ႇဝၼ်းၽရိႁတ်ႉ ဢႃႇယု 42 ပီၼႆႉ တၢင်းပဵၼ်မီးတီႈတွင်ႉၼႃႇ၊ တွင်ႉၸဵပ်း တွင်ႉၵႅၼ်ႇ တွင်ႉၵႂႃႇ ယဝ်ႉၵေႃႈ ပဵၼ်ယေႃးၵႃႇၼႂ်းတွင်ႉ ပဵၼ်တီႈတွင်ႉ ယဝ်ႉၵေႃႈ ပဵၼ်ၸႂ်သုၵ်ႉသၵ်ႉ ယဝ်ႉၵေႃႈ ပဵၼ်ရူၵ်ႈၽိဝ်ၼင် ပဵၼ်ၶူမ်း ပဵၼ်ၽိုၼ်ႇငၢႆႈၼႃႇ။ ဢၼ်ၼႆႉ ၸူဝ်ႈပဵၼ်ၸိူင်ႉၼၼ်ၼႃႇ။ 096 0820 361 ႁႃမႂ်ႇၶႃႈ။ ၵူၼ်း ၵူၼ်းဝၼ်းသုၵ်း ဢႃႇယု 23 ၼေႃႈ၊ 8 2 16 မီးၸဵတ်း၊ ၼိုင်ႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသုၵ်း ဢသၢၵ်ႈ 27 ပီၼႆႉ ၸူဝ်ႈလီၶႃႈ။ ဢမ်ႇၸႂ်ႈ၊ ၵူၼ်းဝၼ်းသုၵ်း ဢသၢၵ်ႈ 23 ၼႆႉ ပီၼႆႉ ၸူဝ်ႈလီဢိူဝ်ႈၼႃႇ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယဝ်ႉၵေႃႈ ၸိုဝ်ႈသဵင်လီ မီးၵူၼ်းႁၵ်ႉၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 35၊ ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 35 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ လၢပ်ႈလီတႄႉၼႃႇ။ 094 307 7608 ႁႃမႂ်ႇၶႃႈ။ 096 6776 48022 ႁႃမႂ်ႇၶႃႈ။ ၼွင်ႉယိင်း ၵိူတ်ႇဝၼ်းၽတ်းၼႃႇ ဢႃႇယု 34 ၵိုတ်းသွင် ပီၼႆႉ တၢင်းပဵၼ်ယူႇတီႈတွင်ႉ တၢင်းပဵၼ်ယူႇတီႈတွင်ႉ ပဵၼ်တွင်ႉၸဵပ်းတွင်ႉၵႅၼ်ႇ တွင်ႉၸဵပ်းတွင်ႉၵႅၼ်ႇ ပဵၼ်ၶူမ်း ပဵၼ်ၸႂ်သုၵ်ႉသၵ်ႉ ၸိူင်ႉၼႆဢေႃႈ။ ၸူဝ်ႈလီၼေႃႈ ပီၼႆႉၼေႃႈ။ ၵိူတ်ႇဝၼ်းတိတ်ႉ ဢသၢၵ်ႈ 32 ပီၼႆႉ လူဝ်ႇတၢင်ႇသွမ်းတေႃႇသၢၵ်ႈၸေႈၶႃႈ။ ဢသၢၵ်ႈ 32 ၼႆႉ လူဝ်ႇတၢင်ႇသွမ်းတေႃႇသၢၵ်ႈၸေႈၼႃႇ။ ၵေႃႈ တၢင်ႇႁႂ်ႈၵေႃႈလီ တၢင်ႇႁင်းၵူၺ်းၼႃႇ။ 099 365 1393 ၼႃႇ။ ပေႃးပဵၼ်ၵူၼ်းၸၢႆး ၸႂ်ႉလႆႈၵႃႈ၊ ၵူၼ်းယိင်းၼႆႉ ဢမ်ႇလႆႈ။ ၸူမ်းယဝ်ႉၶႃႈ။ 093 529 8616။ ၵူၼ်းဝၼ်းၸၼ် ဢသၢၵ်ႈ 39 မၢႆၽူင်းလဵဝ်ၼႃႇ မၢႆၽူင်းလဵဝ်ၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 39 ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 39 ၼႃႇ ပီၼႆႉ ၸူဝ်ႈလီၼႃႇ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ်တင်းပီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 43 ၼိုင်ႈ သွင် သၢမ်။ ၵူၼ်းဝၼ်းသဝ် ဢသၢၵ်ႈ 43 ပီၼႆႉတႄႉ ပွၵ်ႈထီႇဢိူဝ်ႈၼႃႇ ပွၵ်ႈထီႇဢိူဝ်ႈ ပီၼႆႉ။ ၵူၼ်းၸၢႆးဝၼ်းသုၵ်း ဢသၢၵ်ႈ 27 ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 27 ပီၼႆႉ လၢပ်ႈလီၼႃႇ၊ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၵေႃႉႁၵ်ႉလီ။ ဝၼ်းတိတ်ႉ ဢသၢၵ်ႈ 29 ၼေႃႈ။ ဝၼ်းတိတ်ႉ ဢသၢၵ်ႈ 29 8 3 24 မီးတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉၼႆႉ ၶူဝ်းလဵင်းတေႁၢႆၼႃႇ၊ ဝႆႉသတိ ၶူဝ်းလဵင်းႁၢႆ လွင်ႈၸႂ်သုၵ်ႉသၵ်ႉ ၸိူဝ်းၼႆႉ။ 081 713 7866 ဢၼ်ၼႆႉ ႁႃမႂ်ႇၼႃႇ။ 096 955 ၵၼ်ႇတေႃးၶႃႈ 096 9569။ ၵမ်း ၵွင်ႈလိူဝ် ႁၢႆလႄႈ။ ၵူၼ်းဝၼ်းသုၵ်း ဢသၢၵ်ႈ 27 ၼေႃႈ၊ 8 3 24 မီးသၢမ် ၼိုင်ႈ သွင် သၢမ်။ ပီၼႆႉ လၢပ်ႈမီးတၢင်းဢွၵ်ႇၼႃႇ၊ ပေႃးၵႂႃႇတၢင်းဢွၵ်ႇၼႆႉ လၢပ်ႈလီ။ ၵူၼ်းဝၼ်းသုၵ်း ဢသၢၵ်ႈ 27 ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 37 ၼေႃႈ၊ 37 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 37 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႇ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ ၵူၼ်းၵျႃႇသပတေး ဢသၢၵ်ႈ 57။ ၵူၼ်းၵျႃႇသပတေး ဢသၢၵ်ႈ 57 ပီၼႆႉ ၸူဝ်ႈလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တူဝ်ၵျေႃႇၸႂ်ၵျေႃႇၼႃႇ။ ယဝ်ႉၵေႃႈ မီးတႆးၵေႃႉၵဝ်ႇၶိုၼ်း တေလႆႈႁူပ်ႉၵၼ်ၶိုၼ်းၼႃႇ၊ ၽၢတ်ႇၵၼ်ထိုင်ဢႃႉ တေလႆႈၶိုၼ်းႁၼ်ၵၼ်ၶိုၼ်း။ ၵူၼ်းၸၢႆး ဢသၢၵ်ႈ 34 ဝၼ်းသုၵ်း ပီၼႆႉ ၼႃႈႁိူၼ်းသုၵ်ႉသၵ်ႉၼေႃႈ၊ ၼႃႈႁိူၼ်းသုၵ်ႉသၵ်ႉ။ ၸၢင်ႈလႆႈၶၢႆႉတီႈယူႇ ၸၢင်ႈလႆႈၺႃးတၢင်းၵူၼ်းလူင်ၼႄးလႄႈ ပီၼႆႉ။ ၵိူတ်ႇဝၼ်းၽတ်း ဢသၢၵ်ႈ 28 ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ဢသၢၵ်ႈ 28 ပီၼႆႉ ၸူဝ်ႈဢမ်ႇလီၶႃႈ၊ မီးၸူဝ်ႈႁႂ်ႈၼႃႇ တင်းမႆႈၼမ်။ 097793943 ဢၼ်ၼႆႉလီယူႇၶႃႈ။ ၵိူတ်ႇဝၼ်းသဝ် ဢသၢၵ်ႈ 39 ၵိုတ်းတူဝ်ၸဵတ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ပီၼႆႉ ၸူဝ်ႈဢမ်ႇလီၼႃႇ ၸူဝ်ႈသုၵ်ႉသၵ်ႉၼႃႇ ပီၼႆႉ မီးၸူဝ်ႈမီးၵိင်း။ ၵိူတ်ႇဝၼ်းၸၼ် ဢသၢၵ်ႈ 32 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႇႁႂ်ႈလႆႈ ၸူဝ်ႈဢမ်ႇလီၵူၺ်းၼႃႇ တၢင်ႇသွမ်းတေႃႇသၢၵ်ႈၸေႇ ယဝ်ႉမၼ်းမီးလၢပ်ႈ ပေႃးဢမ်ႇပႆႇတၢင်ႇ ပေႃးတၢင်ႇၵေႃႈတေမီးလၢပ်ႈ။ ၵူၼ်းၵိူတ်ႇဝၼ်းဢင်းၵၢၼ်း ဢႃႇယု 45 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်းၵၢၼ်းပီၼႆႉ တၢင်းပဵၼ်မီးၼႂ်းတွင်ႉၼႃႇ ၸူဝ်ႈဢမ်ႇလီ ႁႂ်ႈမီးၸူဝ်ႈႁေ။ လႆႈၵႃႈႁိုဝ် 30 ၼႃးထီး။ 09883366163 ဢၼ်ၼႆႉလီၶႃႈ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 42 ၼိုင်ႈ သွင် 42 ၼႆႉ ပႆႇလီ ပေႃး 43 မိူဝ်ႈၵျူဝ်ႇလီၼႃႇ။ Come on. 09218 ၵၢင်လႂ် ႁၼ်ၼေႃႈၶႃႈ။ ၵူၼ်းဝၼ်းၸၼေႇ ဢသၢၵ်ႈ 35 ၼိုင်ႈ သွင် သၢမ်။ ၵူၼ်းဝၼ်းၸၼေႇ ဢသၢၵ်ႈ 35 ပီၼႆႉ ၵျူဝ်းလီဢေႃႈ၊ တေတိူဝ်ႉထီႇဢေႃႈ ပီၼႆႉ တေတိူဝ်ႉထီႇဢေႃႈ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 23 8 2 16 ၼေႃႈ၊ 8 2 16 ၼႆႉ ၵိုတ်းတူဝ်ၸဵတ်းၼေႃႈ၊ ၵိုတ်းတူဝ်ၸဵတ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 23 ပီၼႆႉ တၢင်းႁၵ်ႉလီၼႃႇ၊ ၼႃႈႁိူၼ်းသုၵ်ႉသၵ်ႉဢႃႈ၊ ၼႃႈႁိူၼ်းသုၵ်ႉသၵ်ႉဢႃႈ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 38၊ 38 ၵိုတ်းတူဝ်ႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 38 ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ၵူၼ်းဝၼ်းဢင်ႇၵၢၼ်း ဢသၢၵ်ႈ 29၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်ႇၵၢၼ်း ဢသၢၵ်ႈ 29 ပီၼႆႉ ပဵၼ်ယေႃးၵႃႇၼႂ်းတွင်ႉ၊ ယေႃးၵႃႇမီးတီႈတွင်ႉ၊ ယေႃးၵႃႇပဵၼ်တီႈတွင်ႉၶႃႈ။ ယဝ်ႉၵေႃႈ ၸႂ်သုၵ်ႉသၵ်ႉ ၸႂ်လမ်ငၢႆႈ ၸႂ်ပိတ်း ၸႂ်လမ်ငၢႆႈ တေႃးသယႂ်ႇ။ ယဝ်ႉၵေႃႈ တေမီးပၼ်ႁႃၶႃႈၼႃႇ ပီၼႆႉတႄႉ မီးၵျူဝ်းၶႃႈလႄႈ။ ၵူၼ်းဝၼ်းဢင်ႇၵၢၼ်း ဢသၢၵ်ႈ 48၊ ၵူၼ်းဝၼ်းဢင်ႇၵၢၼ်း ဢသၢၵ်ႈ 48၊ 10 40 10 9 40 ၵိုတ်းတူဝ်ပႅတ်ႇ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းဢင်ႇၵၢၼ်း ဢသၢၵ်ႈ 48 ၼႆႉ တၢင်ႇသွမ်းတေႃႇသၢၵ်ႈၸေႇႁႃႉၼႃႇ။ 097 957 4525 ဢၼ်ၼႆႉလီဢႃႈ။ ဢသၢၵ်ႈ 39 ၵိူတ်ႇဝၼ်းၸၼ် ဝၼ်းၸၼ် ၵိုတ်းတူဝ်ၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 39 ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ၊ လၢပ်ႈမီးတၢင်းႁွင်ႇသိုဝ်ႈသိုဝ်ႈၼႃႇ။ ၵျူဝ်းလီ လၢပ်ႈလီၶႃႈ၊ လႆႈငိုၼ်းလီဢႃႈ ပီၼႆႉ လီတင်းပီၶႃႈ။ 092 1857 538 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ ႁႃမႂ်ႇ။ 081 2056 878 ႁႃမႂ်ႇၶႃႈ။ တၼင်းလႃႇ 15 ဢင်ႇၵႃႇ 8 ပီ 23၊ ပုတ်ႉထႁူး 17 40။ ၵူၼ်းဝၼ်းၸၼ်ၼႆႉ တင်ႈတႄႇဢသၢၵ်ႈ 25 ထိုင် 40 ၼႆႉ ၵျူဝ်းၶိုၼ်ႈၼႃႇ၊ ပဵၼ်ၵျူဝ်းသထေး။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 32 ပီၼႆႉ တၢင်ႇသွမ်းတေႃႇသၢၵ်ႈၸေႇႁေၼႃႇ၊ တၢင်ႇသွမ်းတေႃႇသၢၵ်ႈၸေႇႁေ ၵျူဝ်းလီ ႁႂ်ႈၵျူဝ်းလီ ႁႂ်ႈမီးလၢပ်ႈ ႁႂ်ႈယူႇလီၵိၼ်ဝၢၼ်ၼႃႇ။ 096 403 5149 ႁႃမႂ်ႇၶႃႈ။ 717 7 2 14၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းၸၼ် ဢသၢၵ်ႈ 14 ၼႆႉ ပီၼႆႉၼႆႉ ယူႇသတိ ၵိၼ်သတိၼႃႇ ၵျူဝ်းလီ။ ယဝ်ႉၵေႃႈ သိုဝ်ႉပႃပွႆႇ သိုဝ်ႉပႃ ပႃတူင်ႉတူင်ႉၼႆႉ သိုဝ်ႉပႃၵႂႃႇပွႆႇ 15 တူဝ်ႁေၼႃႇ ပွႆႇပႃႁေ ၵေႃႈတေလီၵႄႈ လီၵူႈမဵဝ်းၼေႃႈ။ ယူႇလီၵိၼ်ဝၢၼ်ၼႃႇၶႃႈ။ ယိၼ်းၸူမ်းၼမ်ၼမ်ၶႃႈ တီႈတူၺ်းပၼ်ၶႃႈ မႂ်ႇသုင်ၶႃႈ။ สิ่งที่มองไม่เห็น สิ่งที่มองไม่เห็น ၵူၼ်းဝၼ်းၸၼ် ဢသၢၵ်ႈ 39 ၼေႃႈ။ ၶွပ်ႈၶုၼ်း ၶွပ်ႈၶုၼ်း။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ ပေႃးၵူၼ်းၸၢႆးၵေႃႈဝႃႈ ၶွပ်ႈၶုၼ်းၶႃႈ၊ ပေႃးမႄႈယိင်းၵေႃႈ ၶွပ်ႈၶုၼ်းၶႃႈ။ ၵိၼ်မၢၵ်ႇၵဵင်ႁႃႉ။ ပေႃးဝႃႈ ၵၢင်ၼႂ်လုၵ်ႉၸဝ်ႉၼႃႇ ၵၢင်ၼႂ်လုၵ်ႉဝႆႈၽြႃးပဵၼ်ၸဝ်ႈ ငဝ်ၼွၼ်း။ ၵူၼ်းဝၼ်းၸၼ် ဢသၢၵ်ႈ 51။ ၵဵတ်းသၢမ်။ ၵူၼ်းဝၼ်းၸၼ် ဢသၢၵ်ႈ 51 ၼႆႉ ပီၼႆႉ ၵဵဝ်ႇလီထူၼ်ႈ၊ ၵဵဝ်ႇၵေႃႈလီ လၢပ်ႈၵေႃႈလီ ၵေႃႉႁၵ်ႉၵေႃႈလီ ၵၢၼ်တၢင်းႁၵ်ႉၵေႃႈလီ တေလႆႈသိုဝ်ႉၵႃးမႂ်ႇၼႃႇ၊ တေလႆႈလူတ်ႉမႂ်ႇ တေလႆႈၵႃးမႂ်ႇ၊ လႆႈလူတ်ႉလႆႈၵႃးဢၼ်မႂ်ႇ လႆႈငိုၼ်းလီ ၵဵဝ်ႇလီလၢပ်ႈလီၶႃႈ၊ ၵဵဝ်ႇၵေႃႈလီ လၢပ်ႈၵေႃႈလီ လီၵူႈမဵဝ်းၶႃႈ။ တၢင်းႁၵ်ႉၵေႃႈလီ ပၢႆးယူႇလီၵေႃႈၶႅမ်ႉ ၵၢၼ်ငိုၼ်းၵေႃႈလီၼႃႇ လီၵူႈမဵဝ်းၶႃႈၼႃႇ။ ယိၼ်းၸူမ်းၸွမ်းၶႃႈ၊ ယိၼ်းၸူမ်းၸွမ်းၼႃႇ၊ ယိၼ်းၸူမ်း ယိၼ်းလီတူၺ်း ယိၼ်းလီၸွမ်းၼႃႇ၊ ယိၼ်းလီၸွမ်း ယိၼ်းၸူမ်းၸွမ်းၶႃႈ။ ဝၼ်းၽတ်း ဢႃႇယု 46။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၽတ်း ဢႃႇယု 46 ၼႆႉ ပီၼႆႉ လႆႈသတိသူပ်းၵႂၢမ်း တၢင်းမေႃးၵၼ် ၽိတ်းၵၼ်ၼႆႉ ၼမ်ၼၵ်းၶႃႈၼႃႇ။ ဝႆႉသတိသူပ်းၵႂၢမ်းၼႃႇ။ ယူႇတီႈလႂ်ၵေႃႈ သတိ။ မႂ်ႇသုင်ၶႃႈ ပေႃႈသြႃႇ ပၢင်းတူၺ်းပၼ်ၵူၼ်း ဢသၢၵ်ႈ 34 ဢသၢၵ်ႈ 34 ဢသၢၵ်ႈ 34 ၵိူတ်ႇဝၼ်းသဝ် ၵိူတ်ႇဝၼ်းသဝ်ၼေႃႈ။ ၸၼေႇ 10 ပီ ၵျႃႇတေး 19 29 ယႃႇႁူး 12 41။ ၼႅမ်လႆႈ 34 ၵေႃႈ လီတၢၼ်ႇတၢၼ်ႇႁႃႉၶႃႈၼႃႇ၊ လီတၢၼ်ႇတၢၼ်ႇ လႆႈဝႃႈလီယူႇၼၼ်ႉၼႃႇၼေႃႈ။ ဢမ်ႇႁၵ်ႉၵေႃႈယႃႇၸင်း ၼႆဝႃႈ ၸိုဝ်ႈၼႆႉ လီတၢၼ်ႇတၢၼ်ႇၶႃႈ လီတၢၼ်ႇတၢၼ်ႇ။ တၢင်းလီတၢင်းႁၢႆႉၵေႃႈ လေႃးလႄးၵၼ်ၶႃႈ။ ပေႃးဝႃႈ ႁဵတ်းသင်လႄႈဝႃႈၼၼ် ၸူဝ်ႈဢွၼ်ႇၵႂႃႇယူႇၼႂ်းယၢၼ်ၶႃႈၼႃႇ။ ၸူဝ်ႈလူင်ၼႆႉလီဢႃႈ၊ ၸူဝ်ႈဢွၼ်ႇၵႂႃႇယူႇၼႂ်းယၢၼ် မီးယၢၼ်ဢိတ်းဢိတ်းၼႃႇ၊ မီးယၢၼ်သူဢိတ်းဢိတ်း။ ဝႆႉသတိ လွင်ႈမႄႈယိင်းၼႃႇ၊ ၸၢင်ႈမီးပၼ်ႁႃတင်းၵူၼ်းယိင်း၊ လွင်ႈမႄႈယိင်း ၵပ်းၵၢႆႇလူၺ်ႈမႄႈယိင်းၼႆႉၼႃႇ၊ ၵူၼ်းယိင်းၼႆႉ လႆႈသတိ။ ယၢၼ်သူႁႃႈပႃး ဢၼ်ႁဝ်းဝႃႈၼၼ်ႉ မႄႈယိင်းၵေႃႈပႃး။ ယၢၼ်သူ ႁႂ်ႈလႆႈလွတ်ႈသၢင်းၵၢင်းသေ ပႅတ်ႈသီႇပိူင် ၵပ်းသၢမ်ပိူင် ယၢၼ်သူႁႃႈပိူင် ဢၼ်ဝႃႈၼၼ်ႉ။ ယၢၼ်သူႁႃႈပႃးၼႆႉ မႄႈယိင်းၵေႃႈၸႂ်ႈမဵဝ်းၼိုင်ႈ၊ မႄႈယိင်းၵေႃႈပဵၼ်ယၢၼ်သူ။ ပေႃးဝႃႈ မႄႈယိင်းၼႆႉၵေႃႈ လႆႈသတိဢေႃႈၼႃႇ၊ မႄႈယိင်းၵေႃႈပဵၼ်ယၢၼ်သူၼႃႇ၊ ၼႂ်းယၢၼ်သူႁႃႈပႃးၼႆႉ။ မိူဝ်ႈပၢၼ်ၸဝ်ႈၾႃႉလၢႆးၶႃႈ မိူဝ်ႈၸဝ်ႈၾႃႉတိုၵ်ႉမီးမိူင်းၵူၼ်းၼႆႉ ၵႃႈတီႈဝၢၼ်ႈပၼ်ႇတၢင် ဝၢၼ်ႈယိူင်းၼႆႉ မီးၵူၼ်းၸူၼ် ၽႂ်ၵႂႃႇယိပ်း ၽႂ်ၵႂႃႇတီႉ ၽႂ်ၵႂႃႇမတ်ႉ ၽႂ်ၵႂႃႇၺွပ်း ဢမ်ႇလႆႈပွၵ်ႈ။ ၸဝ်ႈၾႃႉၼႆႉ ၸၢင်ႈမႄႈယိင်းၵႂႃႇ၊ မႄႈယိင်း တေလႆႈၵႂႃႇၺွပ်းၸူၼ်ၼၼ်ႉၼႃႇ။ ပေႃးၺွပ်းလႆႈၼႆ တေပၼ်ၶမ်း 8 ၵျၢပ်ႈၼႃႇ၊ ပေႃးၺွပ်းလႆႈၼႃႇ။ ၵမ်းၼႆႉ မႄႈယိင်းၼႆႉ ၵႂႃႇၺွပ်းလႆႈ။ လဵင်ႉလဝ်ႈမဝ်းမဝ်းႁေ ဢဝ်ၸိူၵ်ႈမတ်ႉၶေႃးႁေ ၶိုၼ်ႈမိူဝ်းႁွႆႈၶိုဝ်ႇပုၼ်ႉ ဢဝ်လူင်းႁူးလွင်ႈ သမ်ႉၵႂႃႇမတ်ႉသႂ်ႇၵၢၼ်းၶေႃးလေႃႉႁေ ႁေႃႈဝူဝ်းလေႃႉသွင်တူဝ်ဢွၵ်ႇၼႆႉ ၸိူၵ်ႈၼႆႉလၢၵ်ႈလုင်းၼၼ်ႉ ၶိုၼ်ႈမိူဝ်းႁွႆႈဝႆႉတီႈၶိုဝ်ႇပုၼ်ႉ ၼႆႉ ပဵၼ်မတ်ႉတိဢဝ်ငၢႆႈငၢႆႈလီလီ မိူဝ်ႈပၢၼ်ၸဝ်ႈၾႃႉ မိူဝ်ႈၸဝ်ႈၾႃႉတိုၵ်ႉမီးမိူင်းၵူၼ်းၼၼ်ႉၼႆႉ ၸင်ႇဝႃႈ မႄႈယိင်းၼႆႉၵေႃႈ လႆႈသတိၼႃႇ။ ယၢၼ်ႇသူႇႁႃႈပႃးၼႆႉၵေႃႈ မႄႈယိင်းၵေႃႈ ပႃးမဵဝ်းၼိုင်ႈၼႃႇ။ လီၵေႃႈမႄႈယိင်း ႁၢႆႉၵေႃႈမႄႈယိင်းၼႃႇ မႄႈၵူၼ်းၵေႃႈမႄႈယိင်းၼႃႇ။ ၼႆႉလႆႈသတိၼႃႇ ၵူၼ်းၵေႃႉၼႆႉၼႃႇ။ လူဝ်ႇမေႃႁဵတ်းၵေႃႉၵၼ်လီလီၼႃႇ။ ႁူပ်ႉမႄႈယိင်းၵေႃႉလႂ်ၵေႃႈ ႁဵတ်းၵေႃႉလီလီ လၢတ်ႈတေႃႇလီလီ ယႃႇပေထႃႉ ယႃႇပေလႃႇၶဝ် ၵႂၢမ်းပုတ်းပုတ်းၶၢတ်ႇၶၢတ်ႇ ၵႂၢမ်းတီႈၸဵပ်းၸႂ်ၼႆႉ ယႃႇပေလၢတ်ႈၼႆၵႃႈ။ လူဝ်ႇမေႃလၢတ်ႈသူပ်းလီၵႂၢမ်းဝၢၼ် လၢတ်ႈၵႂၢမ်းဢၼ်မီးၽွၼ်းလီ မီးဢၵျူဝ်းၼႃႇ။ ၵႂၢမ်းဢၼ်တေတိူဝ်ႉၸႂ်ပိူၼ်ႈ ႁဵတ်းႁႂ်ႈပိူၼ်ႈၸဵပ်းၸႂ်ၼႆႉ ယႃႇပေလၢတ်ႈလႃးလႃးၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 31 ၼေႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 31၊ 8 3 24 မီးႁူၵ်း မီးၸဵတ်းၼေႃႈ။ မီးၸဵတ်း သမ်ႉၵိူတ်ႇဝၼ်းပုတ်ႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 31 ပီၼႆႉ တေလႆႈၵႃးလူင်လူင်ဢႃႉ၊ တေလႆႈလူတ်ႉယူၼ်းၼႆႉၼႃႇ၊ တေလႆႈၵႃးယႂ်ႇ၊ တေလႆႈလူတ်ႉမႂ်ႇ၊ တေလႆႈငိုၼ်းၼမ်၊ တေလႆႈၵေႃႉႁၵ်ႉမႂ်ႇ၊ တေလႆႈငိုၼ်းလီ၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ၊ တၢင်းႁၵ်ႉလီၼႃႇ။ ၵူၼ်းဝၼ်းပုတ်ႉ ဢႃႇယု 31။ သႃႇထု သႃႇထုၼႃႇ သႃႇထုလႄႈ တႅမ်ႈသႃႇထုသၢမ်ၵမ်းလႄႈ။ လီၵူႈမဵဝ်းၼႃႇ ၸူဝ်ႈလီလၢပ်ႈလီၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 31 ၸူဝ်ႈၵေႃႈလီ လၢပ်ႈၵေႃႈလီဢႃႉၼႃႇ။ ပီၼႆႉလီတင်းပီၶႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 27၊ 8 3 24 မီးသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 27 ပီၼႆႉ သတိၼႃႇ ၽိတ်းၵၼ် မေႃးၵၼ် မီးသူပ်းမီးၵႂၢမ်း မီးသူပ်းမီးသဵင်ဢႃႉၼႃႇ။ 094856419 ၼႃႇ။ ၸႂ်ႈလႄႈၶႃႈ လီယဝ်ႉၶႃႈ။ ၵူၼ်းဝၼ်းၵျႃႇသပတေး ဢႃႇယု 50။ ၵူၼ်းဝၼ်းၵျႃႇတေး ဢသၢၵ်ႈ 50။ သိတ်ႉငၢႆးလီလီ သႄႇ သိတ်ႉၶဝ်ႈလီ သႄႇ သိတ်ႉ ၵိုတ်းသွင် ၵိုတ်းသွင်။ ပီၼႆႉ တၢင်းပဵၼ်မီးတီႈတွင်ႉၼႃႇ၊ ယေႃးၵႃႇမီးၼႂ်းတွင်ႉ မီးတီႈတွင်ႉတီႈပုမ် ယဝ်ႉၵေႃႈ ၸၢင်ႈပဵၼ်ၶူမ်း ပဵၼ်တွင်ႉၸဵပ်းတွင်ႉၵႅၼ်ႇ ပဵၼ်ယေႃးၵႃႇတီႈတွင်ႉၼႃႇ။ ႁႂ်ႈယႃႇပေၵိၼ်ၶွင်ဢၼ်ပိူၼ်ႈမွင် ၽၵ်းၵၢတ်ႇမွင် ထူဝ်ႇၽူးမွင်ၼႃႇ၊ ဢၼ်တီႈပိူၼ်ႈမွင်မွင်ၼႆႉ တီႈပိူၼ်ႈမွင်ပိူၼ်ႈလွင်းၼႆႉ ယႃႇပေၵိၼ်ၼႃႇ၊ တေပဵၼ်ယေႃးၵႃႇတီႈတွင်ႉၼႃႇ ပီၼႆႉ။ ႁႂ်ႈပွႆႇပႃယဵၼ် ဢသၢၵ်ႈၸေႇလႃႈ တေလႆႈလီ။ ဢိင်ဢမတ်ႉ သိတ်ႉသိတ်ႉ 8 2 16 ႁူၵ်းတင်းၼိုင်ႈ ပွင်ၵၼ်မီးတူဝ်ၸဵတ်း ပဵၼ်ႁိူၼ်း ၼိုင်ႈၵႆႉ ၼိုင်ႈမီးငိုၼ်း ၼိုင်ႈၵႆႉ ၼိုင်ႈမီးငိုၼ်း ပဵၼ်ႁိူၼ်းၵူၼ်းဢၼ် ပေႃးလႆႈႁဵတ်းၵၢၼ်ၼႆၵေႃႈ ငိုၼ်းၵေႃႈၶဝ်ႈ။ ပေႃးတူင်ႉတူင်ႉၼိုင်ၼိုင် တေငိုၼ်းၶဝ်ႈတီႈလဵဝ်ၼႃႇ။ ယႃႇပေၼင်ႈၼိမ်ၼိမ်ၵေႃႈ ႁႂ်ႈတူင်ႉတူင်ႉၼိုင်ၼိုင်ဢႃႈ ႁိူၼ်းၼမ်ႇပၢတ်ႈဢၼ်ၼႆႉ တေလႆႈငိုၼ်းၶဝ်ႈလီၼႃႇ။ ဢိင်ၼမ်ႇပၢတ်ႈသိတ်ႉသိတ်ႉၼႆႉၼႃႇ တူင်ႉၼိုင်တႃႇသေႇဢႃႈ ငိုၼ်းၶဝ်ႈလီ။ ယႃႇပေၼင်ႈႁိုင်ၼႃႇ ႁႂ်ႈတူင်ႉၼိုင်ၼမ်ၼမ် တေလႆႈငိုၼ်းလီၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 39 သိတ်ႉလီလီ တူင်ႉသႅတ်ႉၼိတ်ႉ ၵႃႈတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 39 ပီၼႆႉ ပွႆႇပႃယဵၼ် ဢသၢၵ်ႈၸေႇႁႂ်ႈၼႃႇ ၸႂ်သုၵ်ႉသၵ်ႉ ယဝ်ႉၵေႃႈ ယေႃးၵႃႇၵေႃႈ ၸၢင်ႈပဵၼ်ၼႃႇ။ ပွႆႇပႃယဵၼ် ဢသၢၵ်ႈၸေႇၼႃႇ။ ၵျႃႇသပတေး ဢသၢၵ်ႈ 46။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၵျႃႇတေး ဢသၢၵ်ႈ 46 ပီၼႆႉ လွင်ႈၽိတ်းၵၼ် မေႃးၵၼ် မီးၶျူပ်းမီးၵႂၢမ်းၼႆႉ လႆႈသတိတင်းပီၼႃႇ။ သႃႇထု သႃႇထု သႃႇထုၼေႃႈ ၸိူင်ႉၼႆ ၸူမ်းၼႃႇ။ သႃႇထု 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 သႃႇထု။ ၶွပ်ႈၶုၼ်း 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 ၶွပ်ႈၶုၼ်းမၢၵ်ႈမၢၵ်ႈၶႃႈ။ ၶွပ်ႈၸႂ် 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 ၶွပ်ႈၸႂ်ယႂ်ႇၼမ်ၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 48။ သိတ်ႉ ငၢႆးလီ 48 ၶျွၵ်ႉလီ 48။ တၢင်ႇသွမ်းတေႃႇသၢၵ်ႈၸေႇႁေၼႃႇ ပီၼႆႉၼႃႇ။ ပီၼႆႉ လၢပ်ႈဢမ်ႇမီးၵူၺ်းၼႃႇ လၢပ်ႈဢမ်ႇမီး ၵျူဝ်းၵေႃႈဢမ်ႇလီ။ ၵေႃႈ တၢင်ႇသွမ်းတေႃႇသၢၵ်ႈၸေႇ။ ဝၼ်းဢႃးတိတ်ႉ 42။ သိတ်ႉ ငၢႆးလီ 40 ၵိုတ်းသွင်။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 42 ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၵေႃႉႁၵ်ႉလီ လႆႈငိုၼ်းလီ ပဵၼ်ၵူၼ်းရူၺ်း ပဵၼ်သဵတ်ႇထီ ပီၼႆႉ လၢပ်ႈလီ ၵျူဝ်းလီ လၢပ်ႈလီတႄႉတႄႉၶႃႈ။ သႃႇထု သႃႇထု သႃႇထု။ ၽိဝ် ၶမ်းလေႃႇ ၽိဝ် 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 ၽိဝ်။ ဢိူဝ်ႈ ၵၢင်ဝၼ်း ၵၢင်ဝၼ်းထွင်ႇၶဝ်ႈႁႅင်းၼႃႇၼႃႇ ပိၵ်ႉႁႂ်ႈၵမ်းၼႃႇ ပိၵ်ႉပၵ်းတူႁႂ်ႈၵမ်း ပိၵ်ႉပႃႇတႅင်းပွၵ်ႈႁႂ်ႈၵမ်း။ လႅတ်ႇမႆႈႁႅင်း။ ပူဝ်းၶမ်းပၢင်လူင် ၵိူတ်ႇဝၼ်းၵျႃႇတေး ဢသၢၵ်ႈ 34 34 သိတ်ႉ လေးလီ 31 ၵိုတ်းသွင် ၼိုင်ႈ သွင်။ ပီၼႆႉ ၸႂ်သုၵ်ႉသၵ်ႉ ဢိူဝ်ႈ ပီၼႆႉ ၸႂ်သုၵ်ႉသၵ်ႉ ၵျူဝ်း ႁဵတ်းႁႂ်ႈၸႂ်သုၵ်ႉသၵ်ႉ ယဝ်ႉၵေႃႈ တၢင်းပဵၼ် တေမီးတီႈတွင်ႉ ပဵၼ်ၶူမ်း ပဵၼ်တွင်ႉၸဵပ်းတွင်ႉၵႅၼ်ႇ ၸိူဝ်းၼႆႉ ယဝ်ႉၵေႃႈ ယႃႇပေၵႂႃႇလဵၼ်ႈၼမ်ႉယႂ်ႇၼမ်ႉလူင် ၵႂႃႇၶီႇႁိူဝ်း ၵႂႃႇလဵၼ်ႈၼမ်ႉတူၵ်း ၵႂႃႇၶီႇႁိူဝ်းၼႆႉ ယႃႇပေၵႂႃႇလႃးလႃးၼႃႇ။ ပီၼႆႉ ၽေးမီးတီႈၼမ်ႉၼႃႇ။ သိုဝ်ႉပႃယဵၼ်ႇပွႆႇ 12 တူဝ်ႁႃႉလႃႈ၊ သိုဝ်ႉပႃယဵၼ်ႇၵႂႃႇပွႆႇ 12 တူဝ်ၼႃႇ။ သွၵ်ႉၵျႃႇၼေႇ ဢသၢၵ်ႈ 25၊ သွၵ်ႉၵျႃႇၼေႇ ဢသၢၵ်ႈ 25 လီဢေႃႈ၊ ပီၼႆႉ ၵျူဝ်းလီၵျႃႉ။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 25 တႄႉ ၵျူဝ်းလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီတႄႉတႄႉၶႃႈ။ ၵူၼ်းဝၼ်းသဝ် ဢႃႇယု 43 ၼိုင်ႈ သွင် သၢမ်။ ၵူၼ်းဝၼ်းသဝ် ဢသၢၵ်ႈ 43 ပီၼႆႉ ပွၵ်ႉထီႇဢိူဝ်ႈၼႃႇ၊ ပီၼႆႉ ပွၵ်ႉထီႇဢိူဝ်ႈၼႆႉ။ ၵူၼ်းဝၼ်းသဝ် ဢသၢၵ်ႈ 43 ၼႆႉ ပေႃးၶႂ်ႈပွၵ်ႉထီႇၵေႃႈ ႁဵတ်းၶဝ်ႈယႃႇၵု လူႇ ပွႆႇပႃယဵၼ်ႇ တဵၵ်းၶမ်းၽြႃး ၸိူဝ်းၼႆႉ ၵေႃႈပဵၼ်လႆႈ။ တႄႇဝႃႈ တေလႆႈပွၵ်ႉထီႇဝႃႈ ပီၼႆႉတႄႉ တင်းၼမ်တင်းၵႄႇတႄႉ ဢမ်ႇႁူႉဝႃႈ တေပွၵ်ႈဝႃႈ။ ၵိူတ်ႇဝၼ်းဢင်းၵၢၼ်း ဢႃႇယု 40 ၵိုတ်းတူဝ်ပႅတ်ႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 48 ၼႆႉ ဢမ်ႇလီၼႃႇ၊ ၸူဝ်ႈဢမ်ႇလီ တၢင်ႇသွမ်းတေႃႇသၢၵ်ႈၸေႇႁေၼႃႇ၊ တေလႆႈယူႇလီၵိၼ်ဝၢၼ် ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼႃႇ။ ဝၼ်းသဝ် ဢႃႇယု 49 ပီၼႆႉ တေမီးၶူဝ်းလဵင်းႁၢႆ၊ တေမီးတၢင်းမႆႈၸႂ်ၼမ်၊ တေလိူတ်ႈတူၵ်းယၢင်ဢွၵ်ႇၼႃႇ။ ၼင်ႇႁိုဝ်တေပူၼ်ႉၽေးၼၼ်ႉ ဢဝ်ၶႅပ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵၢပ်ႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်းၼႃႇ။ သိူဝ်ႈၶူဝ်းၵဝ်ႇ ဢၼ်ၸဝ်ႈၵဝ်ႇယၢမ်ႈသႂ်ႇယၢမ်ႈၸႂ်ႉၼၼ်ႉၼႃႇ ၶူဝ်းၵဝ်ႇၵဝ်ႇ သွၵ်းတိၼ်ၵေႃႈဢၼ်ၵဝ်ႇ ၶႅပ်းတိၼ်ၵေႃႈၵဝ်ႇ ၵူၼ်ၵေႃႈၵဝ်ႇ သိူဝ်ႈၵေႃႈၵဝ်ႇၼႃႇ ဢဝ်ၵၢပ်ႇပႅတ်ႈလွင်ႈၼမ်ႉ တေလႆႈပူၼ်ႉတၢင်းမႆႈ။ ၵူၼ်းဝၼ်းသဝ် ဢသၢၵ်ႈ 29၊ 8 3 24၊ ၵိုတ်းတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသဝ် ဢသၢၵ်ႈ 25 ပီၼႆႉ ၵၢင်ဝၼ်းဢွၵ်ႇသွင်လုၵ်ႈဢႃႈ၊ ၵၢင်ဝၼ်းဢွၵ်ႇသွင်လုၵ်ႈ။ တၢင်းမႆႈၼႆႉတႄႉ တင်းၵၢင်ဝၼ်းၵၢင်ၶိုၼ်းၼႆႉ မီးတႃႇသေၼႃႇ၊ တၢင်းမႆႈၼမ်ၼႃႇၼႃႇ။ မႂ်ႇသုင်ၶႃႈ ပေႃႈသြႃႇ။ ၵိူတ်ႇဝၼ်းသုၵ်း ဢႃႇယု 47 ၵိုတ်းတူဝ်ၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသုၵ်း ဢသၢၵ်ႈ 47 ပီၼႆႉ ၸူဝ်ႈလီၵႃႈၼႃႇ၊ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 40၊ ဝၼ်းပုတ်ႉ ဢသၢၵ်ႈ 40 ၵိုတ်းတူဝ်ပႅတ်ႇ။ ပီၼႆႉ တၢင်ႇသွမ်းတေႃႇသၢၵ်ႈၸေႇႁေၼႃႇ၊ တၢင်ႇႁင်းၵူၺ်း တၢင်ႇႁင်းၵူၺ်း၊ တၢင်ႇသွမ်းတေႃႇသၢၵ်ႈၸေႇႁေ ပွႆႇပႃသၢၵ်ႈၸေႇႁေၼႃႇ။ ၵူၼ်းဝၼ်းသဝ် ဢႃႇယု 31 ၼႃႇ၊ 8 3 24၊ မီးႁူၵ်း မီးၸဵတ်း၊ မီးတူဝ်ၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသဝ် ဢသၢၵ်ႈ 31 ပီၼႆႉ ယူႇတီႈလႂ်ၵေႃႈ ဝႆႉသတိ သူပ်းၵႂၢမ်းၼႃႇ၊ ၸၢင်ႈၽိတ်းၵၼ် မေႃးၵၼ်တင်းပီၼႃႇ။ လႆႈသတိ သူပ်းၵႂၢမ်းၵႂၢမ်းၼႆႉ လႆႈသတိတႄႉတႄႉ ပီၼႆႉ ယႃႇပေလၢတ်ႈၼမ်ၼႃႇ။ ပေႃးလၢတ်ႈၼမ်ၼႆ တေမီးပၼ်ႁႃယဝ်ႉ။ ဝႆႉသတိ သူပ်းၵႂၢမ်းဢႃႈ။ ၵူၼ်းဝၼ်းသဝ် ဢသၢၵ်ႈ 31 ၼႃႇ။ ၵူၼ်းဝၼ်းၵျႃႇတေး ဢသၢၵ်ႈ 48 တၢင်ႇသွမ်းတေႃႇသၢၵ်ႈၸေႇႁေ ပီၼႆႉၼႃႇ၊ တၢင်ႇသွမ်းတေႃႇသၢၵ်ႈၸေႇ။ ၵူၼ်းဝၼ်းပုတ်ႉ 31၊ 8 3 24 ၼေႃႈ၊ ၵိုတ်းတူဝ်ၸဵတ်းၼေႃႈ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ဢီႈသင်ဢႃႈ မိူဝ်ႈၵီႈၼႆႉ ၵူၼ်းဝၼ်းသင်ၵေႃႈ ၵူၼ်းဝၼ်းပုတ်ႉ ဢသၢၵ်ႈ 31 ၼႃႇ၊ ၸူဝ်ႈလီလၢပ်ႈလီၼႃႇ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီၵႃႈ။ ၵူၼ်းဝၼ်းဢင်းၵၢၼ်း ဢႃႇယု 27၊ 8 3 24၊ မီးသၢမ်၊ ၼိုင်ႈ သွင် သၢမ်။ ဢူဝ်ႈ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 27 ၼႆႉ ပီၼႆႉ တၢင်းမႆႈၼမ် တၢင်းသုၵ်ႉၸႂ်ၼမ်ထူၼ်ႈဢႃႈ၊ ၽေးၵေႃႈၼမ်ၼႃႇၼႃႇ။ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵၢပ်ႇပႅတ်ႈလွင်ႈၼမ်ႉႁေ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ။ ၵိူတ်ႇဝၼ်းသဝ် 39 ၼေႃႈ။ သိတ်ႉလီလီ တူင်ႇသႅၼ်ၼိတ်ႉ ၵိုတ်းၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ဢူဝ်ႈ ပီၼႆႉ ဝႆႉသတိ သူပ်းၵႂၢမ်းၼႃႇ၊ ၵူၼ်းဝၼ်းသဝ် ဢသၢၵ်ႈ 39 ၼေႃႈ။ ၵူၼ်းဝၼ်းသဝ် ဢသၢၵ်ႈ 37 ၵိုတ်းတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသဝ် ဢသၢၵ်ႈ 37 ပီၼႆႉ ၵၢင်ဝၼ်းဢွၵ်ႇသွင်လုၵ်ႈဢႃႈ၊ ၵၢင်ၶိုၼ်းၵေႃႈမႆႈ ၵၢင်ဝၼ်းၵေႃႈမႆႈ၊ မႆႈဢမ်ႇႁူႉၸၵ်းမဵဝ်းဢႃႈ၊ တၢင်းမႆႈၼမ်ၸႃႉၼႃႇ၊ တႆႈတဵၼ်းၸူဝ်ႈႁႂ်ႈလႄႈ။ မႂ်ႇသုင်ၶႃႈ ပေႃႈသြႃႇ။ ဢသၢၵ်ႈ 59 ၼေႃႈ။ ဢသၢၵ်ႈ 59 ၵိူတ်ႇဝၼ်းၸၼ် 59 ၵေႃႈ 56 ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 59 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼႃႈ။ လၢပ်ႈလီတင်းပီ ၸူဝ်ႈလီတင်းပီၶႃႈ။ လီၵူႈမဵဝ်းၶႃႈၼႃႈ။ ၵူၼ်းဝၼ်းၽတ်း ဢသၢၵ်ႈ 27၊ 8 3 24 မီးသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းၽတ်း ဢသၢၵ်ႈ 27 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၼႃႈ။ ၵၢၼ်ငၢၼ်းလီ ၵၢၼ်ငိုၼ်းလီ လီတင်းပီၶႃႈ။ ဢေႃႈ တဵမ် 1 ၸူဝ်ႈမူင်းဢႃႈ၊ တဵမ် 1 ၸူဝ်ႈမူင်းၶႃႈ။ တဵမ် 1 ၸူဝ်ႈမူင်းယဝ်ႉ၊ တဵမ် 1 ၸူဝ်ႈမူင်းယဝ်ႉ။ မိူဝ်ႈၼႆႉၵေႃႈ လႆႈတူၺ်းပႆႇတၢင်ႇႁေ လႆႈတူၺ်းမၢႆၽူင်းႁေ လႆႈလၢတ်ႈပၼ်ၽၵ်းၵမ်ႇၸွၼ်း 21 ယွတ်ႈ သႂ်ႇၼႂ်းဢုမ် ၸေႈၼမ်ႉဝႆႉ လႆႈငိုၼ်းလီ။ မီးၵူၼ်းႁိူၼ်းလၢႆၵေႃႉၵေႃႈ သႂ်ႇလၢႆဝၢတ်ႇၼႃႈ၊ ၼိုင်ႈၵေႃႉ 1 ဝၢတ်ႇ 1 ဝၢတ်ႇၼႃႈ။ ၼႆႉၵေႃႈ လႆႈပၼ်ၶွင်တွၼ်ႈ မႅတ်ႉတႃႇလႅၵ်ႈသွင်ႇ ယိၼ်းၸူမ်းၼမ်ၼမ်ၶႃႈ၊ ယိၼ်းၸူမ်းၶႃႈ။ 35 ၵိူတ်ႇဝၼ်းပုတ်ႉ ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉ ဢသၢၵ်ႈ 35 ပီၼႆႉ ၸူဝ်ႈလီ လၢပ်ႈလီ ၸိုဝ်ႈသဵင်လီ တႆးၵေႃႉၵဝ်ႇ ၽၢတ်ႇၵၼ်ႁိုင်ႁိုင် ဢဝ်တေလႆႈႁၼ်ၵၼ်ၶိုၼ်း ပီၼႆႉၼႃႈ။ ယဝ်ႉၵေႃႈ တေလႆႈဝႆႈၽြႃးမျၢတ်ႈ တေလႆႈၵႂႃႇဝႆႈၽြႃးဢၼ်မျၢတ်ႈမျၢတ်ႈ တေလႆႈၵႂႃႇဝႆႈမုၼ်ၸဝ်ႈမျၢတ်ႈ ၸိူဝ်းၼႆႉ လီဢႃႈ ပီၼႆႉလီဢႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 22၊ 8 1 8၊ 8 2 16၊ 16 ၼေႃႈ၊ မီးသီႇ၊ 4 5 6၊ 4 5 6 ၵိူတ်ႇဝၼ်းတိတ်ႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 22 ပီၼႆႉ ၸူဝ်ႈလီၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼႃႈ။ ၸိုဝ်ႈသဵင်လီ တႆးၵေႃႉလီ မီးၵူၼ်းႁၵ်ႉၼမ် မီးၵူၼ်းၸွႆႈထႅမ် တႆးၵေႃႉမႂ်ႇၵေႃႈတေၼမ် တႆးၵေႃႉၵဝ်ႇၵေႃႈ ၶိုၼ်းႁၼ်ၵၼ်ၶိုၼ်းၶႃႈ ပီၼႆႉ။ ၵူၼ်းဝၼ်းတိတ်ႉ ဢသၢၵ်ႈ 22 လီၶႃႈၼႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 11။ မၢႆၽူင်းမိူင်းလႂ်ၼႆႉ မီး 11 တူဝ်ၼႆႉ။ ဢေႃႈ ယူႇမိူင်းၶႄႇ။ မိူင်းၶႄႇၼႆႉ မီးၶိုၼ်ႈတူၼ်ႈၼိုင်ႈၼေႃႈ။ ဢၼ်ၼႆႉၼၼ်ႉ မၼ်းမီး 73 ၼႃႇ၊ မီး 73၊ မၼ်းမီး 73 ၶႃႈ။ 16687356693 ၼႆႉ ဢၼ်မၼ်းၵႂႃႇလူႉပႅတ်ႈတီႈ 73 ၶႃႈ။ 7337 ဢၼ်ၼႆႉ ပိူၼ်ႈၸႂ်ႉၶႃႈ၊ ပိူၼ်ႈၸႂ်ႉ ပေႃးဝႃႈ 3773 ၼႆႉ မၼ်းတုၵ်ႉၶၼမ်ၼႃႇ ၼႃႇ။ ၵႂႃႇႁႃမႂ်ႇ ႁႂ်ႈယႃႇပေပႃး 3773၊ 1221၊ 1331၊ 1881 ၼႆႉ ယႃႇပေဢဝ်။ 2772၊ 3773၊ 6776 ၸိူဝ်းၼႆႉ ယႃႇပေဢဝ်လႃးလႃးၼႃႇ။ ယိၼ်းၸူမ်းၶႃႈ၊ ယိၼ်းၸူမ်းၶႃႈ၊ ယိၼ်းၸူမ်းၼမ်ၼမ်ၶႃႈ၊ ယိၼ်းၸူမ်းယႂ်ႇၼမ်ၶႃႈ။ 097 69984707 ဢၼ်ၼႆႉၵေႃႈ ႁႃမႂ်ႇၶႃႈၼႃႈ ႁႃမႂ်ႇၶႃႈ။ ယိၼ်းၸူမ်း ၸူမ်းယဝ်ႉၶႃႈ ပေႃႈၸဝ်ႈ။ ဢဝ် လႅတ်ႇထွင်ႇတႃၼႃႇႁႄႉ။ ၶၢဝ်းယၢမ်းတဵမ် 1 ၸူဝ်ႈမူင်းၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ် ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၵူၼ်းၶႃႈ။ ၵူႈၸဝ်ႈ ယွၼ်းသူးႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ 0946027427 ႁႃမႂ်ႇၶႃႈ။ ဝၼ်းတၼင်းလႃႇ ဢသၢၵ်ႈ 25 ပီၼႆႉ ၸူႇလီ လၢပ်ႈလီတင်းပီၶႃႈ။ ၸူႇၵေႃႈလီတႄႉတႄႉ လၢပ်ႈၵေႃႈလီတႄႉတႄႉၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 25 ၵေႃႉႁၵ်ႉၵေႃႈလီ တေလႆႈလူတ်ႉမႂ်ႇၵႃးမႂ်ႇၶႃႈ ပီၼႆႉ။ လႆႈငိုၼ်းလီၵႄႈ ပီၼႆႉ။ 09650572448 ဢၼ်ၼႆႉမီး 72 7227 ၼႆႉ ပိူၼ်ႈၸႂ်ႉၶႃႈ။ ၶႂ်ႈၸႂ်ႉၵေႃႈၸႂ်ႉလႆႈ တႄႇဝႃႈ ပိူၼ်ႈဝႃႈတႄႉ 27 72 ၼႆႉ ပိူၼ်ႈဝႃႈ မၼ်းမီးငိုၼ်းလႆႈၼႃႇ။ ႁႃငိုၼ်းလႆႈမႃးၵေႃႈ ၵမ်းမႆႈသဵင်ႈၶိုၼ်းၼႃႇ ဢမ်ႇတၼ်းႁိုင်ၼၼ်ႉၼႃႇၼေႃႈ။ ဢမ်ႇတၼ်းႁူႉတၢင်းၵႂႃႇၼႃႇ ငိုၼ်းၸဵဝ်းသဵင်ႈၼႃႇ။ 15694692633 ဢၼ်ၼႆႉလီ ဢၼ်ၼႆႉလီ ဢၼ်ၼႆႉလီတႄႉတႄႉ။ 15694692633 ဢၼ်ၼႆႉလီတႄႉတႄႉၶႃႈၼႃႇ။ ဢၼ်ၼႆႉလီတႄႉတႄႉ။ ပိုင်ႈတူၺ်းပၼ်ၽွင်ႈၶႃႈၼႃႇ။ ၸၢႆးထုၼ်းဢူး တူၺ်းပၼ်ယဝ်ႉၶႃႈၼႃႇ။ ၶႅမ်ႉၵျႃႉ လီၵျႃႉၶႃႈ လီတႄႉတႄႉၼႃႇ လီတႄႉတႄႉ လီတႄႉတႄႉၶႃႈ။ ယိၼ်းလီ ယိၼ်းလီၸွမ်းဢႃႉ ယိၼ်းၸူမ်းၸွမ်းၶႃႈ။ 0942924295 ဢၼ်ၼႆႉၵေႃႈၶႅမ်ႉဢႃႉ။ ယိၼ်းလီၶႃႈ ပေႃႈသြႃႇ ၸၢႆးထုၼ်းဢူး။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႅမ်ႉတႄႉပေႃးၼေႃႈ။ ၶၢဝ်းယၢမ်းတဵမ်ၵေႃႈ တူၺ်းထႅမ်ပၼ်ထႅင်ႈ လႆႈတူၺ်းပၼ်ထႅင်ႈလၢႆၵေႃႉ မၼ်းၵေႃႈ ၶႅမ်ႉတႄႉၼေႃႈ။ ၶႅမ်ႉတႄႉ ၶႅမ်ႉတႄႉၶႃႈ။ 061829068 ႁႃမႂ်ႇၶႃႈ။ 0627251559 ၼႃႇ။ ၸႂ်ႈလႅဝ်ၶႃႈ ၸႂ်ႈလႅဝ်ၶႃႈ။ ၸူမ်းယႂ်ႇယႂ်ႇၼမ်ၼမ်ၶႃႈ ပေႃႈသြႃႇၼႃႇ။ ၸူမ်းယႂ်ႇယႂ်ႇၼမ်ၼမ်ၶႃႈ ၸူမ်းယႂ်ႇယႂ်ႇၼမ်ၼမ် မိူၼ်ၵၼ်ၶႃႈ။ ယွၼ်းႁႂ်ႈပီမႂ်ႇၼႆႉ ႁႂ်ႈလႆႈမီးငိုၼ်းမႂ်ႇၶမ်းမႂ်ႇ ၶဝ်ႈမႃးၼမ်ၼမ်။ ပီၵၢႆ ဢၼ်လူဝ်ႇ တၢင်းလူဝ်ႇ ဢမ်ႇပႆႇတဵမ်ထူၼ်ႈ ပီၼႆႉႁႂ်ႈတဵမ်ထူၼ်ႈ။ ပီၵၢႆၼႃႈၵၢၼ်ဢမ်ႇပႆႇယဝ်ႉ ပီၼႆႉႁႂ်ႈယဝ်ႉ။ ပီၵၢႆႁဵတ်းဢမ်ႇပႆႇဢွင်ႇ ပီၼႆႉႁႂ်ႈဢွင်ႇ။ ပီၵၢႆႁဵတ်းဢမ်ႇပႆႇလႆႈ ပီၼႆႉႁဵတ်းႁႂ်ႈလႆႈ။ ပီၵၢႆ ယိူင်းဢၢၼ်းဝႆႉ ပႆႇတဵမ်ထူၼ်ႈၼႃႇ ပီၼႆႉႁႂ်ႈတဵမ်ထူၼ်ႈၵူႈမဵဝ်းၼႃႇ။ ပၼ်သူးၽွၼ်း ပၼ်ၽွၼ်း ပၼ်သူးလၢပ်ႈပီမႂ်ႇၼႃႇ။ ပီမႂ်ႇ ပီမႂ်ႇ ၼႆႉတိုၵ်ႉပဵၼ်လိူၼ်ထီႉ 1 ဢႃႉ ၼႂ်းပိူၼ်ႈႁွင်ႉပီမႂ်ႇဢႃႉ မိူင်းၼႆႉပိူၼ်ႈႁွင်ႉဝႃႈပီမႂ်ႇ ပီမႂ်ႇလုမ်ႈၾႃႉ ပီမႂ်ႇၵမ်ႇၽႃႇ ပီမႂ်ႇလုမ်ႈၾႃႉ။ 0946027427 ၼႃႇ။ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈၼႃႇ။ ၶႅမ်ႉလႅပ်ႈဢႃႈၼေႃႈ ၼႃႇ မႂ်ႇသုင်ၶႃႈ။ ဢၼ်ၼႆႉ ၸၢႆးၼုမ်ႇတႆးလႅၼ်းၼႆႉ ထၢမ်ႁႅင်းၼႆႉ ၸၢႆးၼုမ်ႇတႆးလႅၼ်း မီးသၢမ်တူဝ် မီးၸဵတ်းတူဝ်ၵူၺ်း။ ပဵၼ်တူဝ်ၵၼၢၼ်းဢီႈသင်ဢႃႈ ၸဵတ်းတူဝ် ပဵၼ်တူဝ်ၼပ်ႉဢီႈသင်။ ပဵၼ်ဢီႈသင်ၵေႃႈ လီယူႇၵူႈမဵဝ်းၵႃႈ မၼ်းၵေႃႈပဵၼ်တူဝ်လီတင်းမူတ်းဢႃႈၼႃႇ။ ပဵၼ်မၢႆထၼႃးၶၢၼ်းၵေႃႈလီ ပဵၼ်ၼမ်ႇပၢတ်ႈၽူင်းၵေႃႈလီ ၼမ်ႇပၢတ်ႈၵႃး ၼမ်ႇပၢတ်ႈသင်ၵေႃႈလီ ၵူႈမဵဝ်း မၼ်းလီၵူႈတူဝ် ဢၼ်တီႈထၢမ်ၶဝ်ႈမႃးၼႆႉ။ 8289163 ၼႆႉ မၼ်းလီၼႃႇ လီၵူႈတူဝ်ဢႃႈ မၼ်းမီးတီႈၼႆႈသေဢိတ်းဢႃႈၼႃႇ လီၵူႈတူဝ်ၶႃႈ။ လီၵူႈတူဝ် ၶႅမ်ႉၵူႈတူဝ်ၶႃႈ။ ဢဝ်ၵႃႈၼႆႉၵွၼ်ႇၼႃႇ သြႃႇမိူင်းလီ ယွၼ်းမႂ်ႇသုင်တင်းၵမ်းၶႃႈ မႂ်ႇသုင်ၶႃႈ မႂ်ႇသုင် ႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။